မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ၸုမ်းၶၢဝ်ႇၽူႈတွႆႇႁွၵ်ႈ တင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ပႃႇတီႇသၢင်ႇသီႈ တင်းတပ်ႉသိုၵ်းမၢၼ်ႈ ၸွင်ႇတေၵူမ်ၵဵဝ်ၵၼ်ပဵၼ်ဢၼ်လဵဝ်ၼၼ်ႉၶႃႈဢေႃႈ။ ၵူၼ်းႁဵတ်းၵၢၼ်မိူင်း ၼႂ်းမိူင်းႁူမ်ႈတုမ်မၢၼ်ႈ ၵမ်ႈၼမ်ႁပ်ႉႁၼ်ဝႃႈ ပႃႇတီႇသၢင်ႇသီႈ ပဵၼ်ၶွၼ်ႉတဝ်ႉသိုၵ်းမၢၼ်ႈ ပဵၼ်ၶူဝ်လႆတႃႇသိုၵ်းမၢၼ်ႈ ယၢၼ်ၶိုၼ်ႈသုင်ၼႆမႃးတႃႇသေႇ။ ၽွင်းသိုၵ်းမၢၼ်ႈပဵၼ်ယႂ်ႇၼႆႉ ၵူၼ်းၼႂ်းပႃႇတီႇသၢင်ႇသီႈ ၸၢင်ႈလႆႈတီႈယူႇလီ ၸၢင်ႈမီးဢမ်းၼၢတ်ႈယႂ်ႇႁႃႉ ဢမ်ႇၼၼ် ၵူၼ်းၼႂ်းတပ်ႉမၢၼ်ႈ ထၢၵ်ႈသေၶဝ်ႈဝႆႉၼမ်လႄႈ တေပဵၼ်ဢမ်းၼၢတ်ႈသိုၵ်းမၢၼ်ႈၵႂႃႇလုမ်းလုမ်းႁိုဝ်ၼႆ ပဵၼ်တီႈၵူၼ်းမိူင်းၶႂ်ႈႁူႉၶႂ်ႈႁၼ်ဝႆႉ။ ၶၢဝ်ႇလိုဝ်းၵၼ်ဝႃႈ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တေၶိုၼ်ႈပဵၼ်ၸွမ်ၸိုင်ႈ ၵူၺ်းၵႃႈ ႁူဝ်ပဝ်ႈပႃႇတီႇသၢင်ႇသီႈၵေႃႈ သမ်ႉမီးဝႆႉယူႇလႄႈ ၶဝ်တေၸၢင်ႈၸႅၵ်ႇမႅၵ်ႇၼႃႈတီႈလႄႈ ဢႃႇၼႃႇၵၼ်ၸိူင်ႉႁိုဝ်ၼႆၼၼ်ႉ ၽူႈထတ်းသၢင်ၵၢၼ်မိူင်းလၢႆၵေႃႉ ဢွၼ်ၵၼ်ပဵၼ်ၶေႃႈငမ်းငဝ်းဝႆႉ။ လွင်ႈၼႆႉ ၶႃႈႁဝ်းၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၼႂ်းလိူၼ်ၾႅပ်ႇဝႃႇရီႇ 2026 ၼႆႉ ၶွမ်ႇမသျိၼ်ႇပၢင်လိူၵ်ႈတင်ႈသိုၵ်းမၢၼ်ႈ ႁွင်ႉပႃႇတီႇသၢင်ႇသီႈ ဢၼ်ဢွင်ႇပေႉၼၼ်ႉ ၵႂႃႇႁူပ်ႉထူပ်းၵၼ် တႃႇၸႅၵ်ႇမႅင်ႇဢႃႇၼႃႇၵၼ်ယူႇၼႆ ၶၢဝ်ႇလိုဝ်းႁူင်ဝႆႉၼင်ႇၼႆ။ ၸွမ်းၼင်ႇၵမ်ႈၼမ်ထတ်းသၢင်ဝႆႉတႄႉ ပၢင်လိူၵ်ႈတင်ႈပွၵ်ႈၼႆႉ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၵူၺ်း ဢၼ်တေၼမ်းၸတ်းပွင်ထႅၵ်ႇၸႅၵ်ႇမႅင်ႇဢႃႇၼႃႇၵႂႃႇ။ ပေႃးတူၺ်းႁူဝ်ပဝ်ႈပႃႇတီႇသၢင်ႇသီႈ ဢူးၶိၼ်ႇယီႇၵေႃႈ ဢမ်ႇႁၼ်ၼႄၽႃႇဝႃႇပိူင်ၾၢင် တႃႇတေဢဝ်တီႈယူႇပဵၼ်ၸွမ်ၸိုင်ႈသေဢိတ်းၼႆ ၵူၼ်းၸိူဝ်းယၢမ်ႈၶဝ်ႈဢွၵ်ႇပႃႇတီႇသၢင်ႇသီႈ လၢတ်ႈတီႈသိုဝ်ႇတူင်ႇၵူၼ်းၼင်ႇၼႆ။ ၸွမ်းၼင်ႇၶၢဝ်ႇလိုဝ်းယူႇၼႂ်းတႅၼ်းၽွင်းၸိူဝ်းပေႉပၢင်လိူၵ်ႈတင်ႈၵမ်ႈၽွင်ႈတႄႉဝႃႈ လိူၼ်မၢတ်ႉၶျ်တေထိုင်ၼႆႉ ႁႂ်ႈတႅၼ်းၽွင်းၵူႈၵေႃႉၵႂႃႇၶွၼ်ႈၵၼ်တီႈၼေႇပျီႇတေႃႇဝႃႈၼႆၵေႃႈမီး။ ဢၼ်တေၵႂႃႇၼေႇပျီႇတေႃႇၼႆႉ ၵမ်ႈၽွင်ႈၵေႃႈဝႃႈ တႃႇပၼ်ပၢင်သွၼ်ပၵ်းပိူင်ၼႂ်းသၽႃးၼႆၵေႃႈမီး။ ၵွၼ်ႇပႆႇၵႂႃႇၼေႇပျီႇတေႃႇၼႆႉ ဢူးၶိၼ်ႇယီႇ ႁူဝ်ပဝ်ႈပႃႇတီႇသၢင်ႇသီႈ ႁႂ်ႈၵဵပ်းသဵၼ်ႈမၢႆတႅၼ်းၽွင်းၸိူဝ်းမီးၼမ်ႉၵတ်ႉ တႃႇၽွတ်ႈလူင်ပွင်ၸိုင်ႈလႆႈၼႆယူႇ။ ဝၢႆးၼၼ်ႉ ဢူးၶိၼ်ႇယီႇ ၸင်ႇတေႁုပ်ႈသေ သူင်ႇပၼ်သိုၵ်းမၢၼ်ႈၵူၺ်းၼႆ ၵူၼ်းၸိူဝ်းတူင်ႉၼိုင်ၼႂ်းပႃႇတီႇ လၢတ်ႈတီႈ BBC ၼင်ႇၼႆ။ တႃႇၶွတ်ႇၽွတ်ႈလူင်ပွင်ၸိုင်ႈမႂ်ႇၼႆႉ ၸူးၸႂ်သိုၵ်းမၢၼ်ႈတႄႉ ပႆႇၶႂ်ႈႁႂ်ႈၵူၼ်းၼွၵ်ႈႁူႉပဵၼ်တၢင်းၵၢၼ်သေတႃႉ ၶဝ်သမ်ႉပေႃးတႄႇဢုပ်ႇဢူဝ်းၽႅၼ်ၵၢၼ်ယူႇယဝ်ႉၼႆ တႅၼ်းၽွင်းၸိူဝ်းဢွင်ႇပေႉဝႆႉၵမ်ႈၽွင်ႈ လၢတ်ႈၼင်ႇၼႆ။ ၵဵဝ်ႇၵပ်းလွင်ႈၵၢၼ်ႁူပ်ႉထူပ်းဢုပ်ႇဢူဝ်းၸိူဝ်းၼႆႉသေ ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ ပၼ်ပုၼ်ႈၽွၼ်း ဢူးဢွင်ႇလိၼ်းတူၺ်း ဢၼ်ပဵၼ်ဢမူႉသွင်ႇၶျူဝ်ႉ တီႈလုမ်းၶွင်ႇသီႇသိုၵ်းမၢၼ်ႈ တူၺ်းထိုင်ဝႆႉၼႆယူႇ။ ဢိင်ၼိူဝ်လွင်ႈတႃႇၸႅၵ်ႇမႅင်ႇၼႃႈတီႈပုၼ်ႈၽွၼ်းၵၼ်ၼႆႉသေ ၶၢဝ်ႇႁူဝ်ဢွၵ်ႇဝႆႉဝႃႈ ဢွင်ႈတီႈဢၼ်ၼိမ်သဝ်းၼၼ်ႉ ႁႂ်ႈၵူၼ်းၼႂ်းပႃႇတီႇသၢင်ႇသီႈၵႂႃႇတူင်ႉၼိုင်၊ ဢွင်ႈတီႈဢၼ်ဢမ်ႇၼိမ်သဝ်းၼၼ်ႉ ႁႂ်ႈၵူၼ်းၼႂ်းတပ်ႉသိုၵ်းမၢၼ်ႈၵႂႃႇဢဝ်တီႈယူႇသေ ၶိုင်ၵႂႃႇ တူၵ်းလူင်းၼင်ႇၼႆၵၼ်ဝႃႈၼႆ။ တေႃႇထိုင်မိူဝ်ႈလဵဝ်တႄႉ သိုၵ်းမၢၼ်ႈတေၶႂ်ႈၶတ်းလိူၵ်ႈၵူၼ်းၼႂ်းတပ်ႉၵေႃႉလႂ် ၶိုၼ်ႈပဵၼ်ၽွင်းလူင်ဢၼ်ဝႃႈၼၼ်ႉ တေဢမ်ႇႁႂ်ႈၶၢဝ်ႇႁူဝ်ဢွၵ်ႇလႃးလႃးၼႆယူႇ။ လၢႆးၸတ်းပွင် လၢႆးၽႅၼ်ၵၢၼ် ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလၢႆႇၼႆႉ ငၢႆးမိူၼ်ဢူးတၢၼ်းသူၺ်ႇ။ မိူဝ်ႈ 2010 ၼၼ်ႉ ဝၢႆးပၢင်လိူၵ်ႈတင်ႈယဝ်ႉတူဝ်ႈယဝ်ႉ ယူႇတဵတ်ႈတဵတ်ႈၵူၺ်း ဢမ်ႇဢွၵ်ႇသဵင်သင် လွင်ႈဝႃႈၽႂ်တေပဵၼ်ယႂ်ႇ။ ဢူးမိၼ်းဢွင်ႇလၢႆႇၵေႃႈ တေႃႈၼင်ႇၼၼ် ၼႂ်းလိူၼ်ၼႃႈၼႆႉ တေၶိုင်ႁွင်ႉၶဝ်ႈသၽႃး တႃႇၽွတ်ႈလူင်ပွင်ၸိုင်ႈယဝ်ႉသေတႃႉ ပႆႇတူၵ်းလၢတ်ႈတႃႇၸႅၵ်ႇဢႃႇၼႃႇသင်ၵၼ်။ တွၼ်ႈတီႈဢၼ်တေမိူၼ်ၵၼ်တင်းဢူးတၢၼ်းသူၺ်ႇတႄႉ ဢူးမိၼ်းဢွင်ႇလၢႆႇၼႆႉ တေဢမ်ႇၶၢမ်ႇထွၼ်တူဝ်ဢွၵ်ႇ တိုၼ်းတေသိုပ်ႇယူႇၵုမ်းၵႂႃႇထႅင်ႈ။ ပေႃးတူၺ်းငဝ်းလၢႆးမၼ်းတႄႉ လႅပ်ႈတေၸႂ်ႉပိူင်ဢႃႇၼႃႇသုၼ်ႇလဵဝ် ဢၼ်ၾၢႆႇမၢၼ်ႈႁွင်ႉဝႃႈ ပုၵ်ႉၵူဝ်ႇယေး ဢႃႇၼႃႇသျိၼ်ႇသၼိတ်ႉ ယူႇတီႈၵူၼ်းၵေႃႉလဵဝ်သေ သိုပ်ႇၵုမ်းၵႂႃႇၼၼ်ႉၵူၺ်းၼႆ ISP မြန်မာ ႁၢႆးငၢၼ်းဝႆႉ။ ISP မြန်မာ ၸီႉၸမ်ႈဝႆႉပႃးဝႃႈ ပေႃးၸွမ်းပိူင် 2008 ဝႃႈတႄႉ တပ်ႉသိုၵ်းမၢၼ်ႈလႄႈ ပႃႇတီႇသၢင်ႇသီႈ ႁူမ်ႈၵၼ်ဢဝ်ဢႃႇၼႃႇၽွင်းငမ်း။ တႃႇပဵၼ်ၸိူင်ႉၼၼ်ၵေႃႈ ဢူးတၢၼ်းသူၺ်ႇ ယၢမ်ႈၶတ်းႁႅင်းမႃး။ ၵူၺ်းၵႃႈ ပေႃးတူၺ်းပိူင်ၾၢင် မိၼ်းဢွင်ႇလၢႆႇတႄႉ ၶႂ်ႈပၢၵ်ႈပႅတ်ႈပိူင်ၼႆႉသေ ၶႂ်ႈမီးဢႃႇၼႃႇၽွင်းငမ်းယူႇၵေႃႉလဵဝ်ႁင်းမၼ်း ဝႃႈၼႆဝႆႉ။ ပေႃးတူၺ်းမိူဝ်ႈပၢၼ်ဢူးတဵင်းသဵင်ႇၵေႃႈ ၶတ်းၸႂ်ၸႂ်ႉပိူင်ပႃႇတီႇလႄႈ တပ်ႉသိုၵ်းၵူမ်ၵဵဝ်ၵၼ်ဝႆႉ။ ၼႂ်းတွၼ်ႈၼႆႉ တပ်ႉသိုၵ်းမၢၼ်ႈၼႆႉ ဢမ်ႇၶႂ်ႈၽွင်းငမ်းၽႅၼ်ၽႅၼ်။ လိူၵ်ႈလိူၵ်ႈသမ်ႉ ၶႂ်ႈဢဝ်ဢႃႇၼႃႇၵုမ်းႁွင်ႈၵၢၼ်ၾၢႆႇၼႂ်းမိူင်း ၾၢႆႇႁူမ်ႇလူမ်ႈလႄႈ ႁွင်ႈၵၢၼ်ၾၢႆႇလႅၼ်လိၼ်ၸိူဝ်းၼႆႉ ပၼ်ၸွမ်သိုၵ်းၶဝ်ၵုမ်းၵမ်ဝႆႉတင်းပိုၵ်း။ ပေႃးဢဝ်ပိူင်တပ်ႉမၢၼ်ႈဝႃႈတႄႉ ဢၼ်ၶဝ်ၶဝ်ႈယူႇၶူၼ်ႉၶဝ်ႈလေႃးၵၢၼ်မိူင်းဝႆႉၼႆႉ ပဵၼ်တႃႇပႂ်ႉပႃးႁၵ်ႉသႃပိူင်ငဝ်ႈပိုင်းမိူင်း ဝႃႈၼႆမႃးတႃႇသေႇ။ ၵူၺ်းၵႃႈ ၼႂ်းလိူၼ်ဢေႃးၵၢတ်ႉ ဝၼ်းထီႉ 18 ပီ 2025 ပူၼ်ႉမႃးၼႆႉတႄႉ ဢူးမိၼ်းဢွင်ႇလၢႆႇသမ်ႉ ယၢမ်ႈလၢတ်ႈဝႃႈ ဝၢႆးပၢင်လိူၵ်ႈတင်ႈယဝ်ႉ တေဢမ်ႇၵဵဝ်ႇၸွမ်းၵၢၼ်မိူင်းယဝ်ႉ တေဢဝ်ၾၢႆႇႁူမ်ႇလူမ်ႈပၼ်ၸိုင်ႈမိူင်းၵူၺ်းယဝ်ႉၼႆယူႇ။ ၵူၺ်းၵႃႈ ဝၢႆးပၢင်လိူၵ်ႈတင်ႈယဝ်ႉသေ တေႃႇထိုင်မိူဝ်ႈလဵဝ်ၵေႃႈ ပႆႇႁၼ်ငဝ်းလၢႆး ဢူးမိၼ်းဢွင်ႇလၢႆႇ တေဝႄႈပၼ်ၵၢၼ်မိူင်း တိုၵ်ႉၼႄငဝ်းလၢႆး တေသိုပ်ႇယူႇထႅင်ႈ တေႃႇထိုင်လိူၼ်မၢတ်ႉၶျ် ထိုင်တီႈၶွတ်ႇၽွတ်ႈလူင်ပွင်ၸိုင်ႈထႅင်ႈလူးၵွၼ်ႇ။ တႃႇမၼ်းတေသိုပ်ႇယူႇလႆႈထႅင်ႈၼၼ်ႉၵေႃႈ မၼ်းတေဢမ်ႇပႂ်ႉတေႃႇပေႃးမီးသၽႃး သမ်ႉပေႃးၼႅတ်ႈပိုၼ်ၽၢဝ်ႇပိူင် ၽူႈၵိူဝ်းၵုမ်ၶွင်ႇသီႇမိူင်းႁူမ်ႈတုမ် ဢၼ်ၶဝ်ဝႃႈ ပြည်ထောင်စုအတိုင်ပင်ခံကောင်စီဥပဒေ ၸင်ႇၼၼ်လႄႈ ပႃႇတီႇသၢင်ႇသီႈလႄႈ တပ်ႉသိုၵ်းမၢၼ်ႈၼႆႉ တိုၼ်းတေၵူမ်ႈၵဵဝ်ႇပဵၼ်ဢၼ်လဵဝ်ႁႃႉ ဢမ်ႇၼၼ် ဢူးမိၼ်းဢွင်ႇလၢႆႇ တေဢဝ်ဢႃႇၼႃႇၽွင်းငမ်းႁင်းမၼ်းၵူၺ်းႁႃႉၼႆၼၼ်ႉ ပႆႇတႅၵ်ႇလႅင်း ယွၼ်ႉဝႃႈ ၽႂ်ၵေႃႈဢမ်ႇလၢတ်ႈဢွၵ်ႇပဵၼ်တၢင်းၵၢၼ်သေၵေႃႉ။ တေဝႃႈ ပႃႇတီႇသၢင်ႇသီႈလႄႈ တပ်ႉသိုၵ်းဢမ်ႇၶဝ်ႈၵၼ်ၼႆၵေႃႈ သမ်ႉလႆႈႁၼ်ၶွမ်ႇမသျိၼ်ႇသိုၵ်းမၢၼ်ႈ ႁႄႉႁၢမ်ႈၵႅတ်ႇပၢၵ်ႈပႅတ်ႈ ၸုမ်းၸိူဝ်းဢမ်ႇမိူၼ်ၶဝ် ဢမ်ႇႁၼ်လီၶဝ်လၢႆၵမ်း။ မိူၼ်ၼင်ႇ ၶၢဝ်းၽွင်းပၢင်လိူၵ်ႈတင်ႈၼႆႉ ပၢၵ်ႈပႅတ်ႈတေႃႇတႅတ်ႉတႅတ်ႉၶၢႆ ပႃႇတီႇ PPP လႄႈသင် မၢပ်ႇၼႄၵူၼ်းတူင်ႉၼိုင်ၼႂ်းပႃႇတီႇတၢင်ႇဢၼ်သေ ႁႃတၢင်းၽိတ်းသႂ်ႇၸိူဝ်းၼႆႉလႄႈသင် မီးမႃးယူႇ။ ၽိူဝ်ႇလိူၵ်ႈတင်ႈယဝ်ႉ တႅၼ်းၽွင်းမီးမႃး 1025 ၵေႃႉ၊ ၼႂ်းၼၼ်ႉ တႅၼ်းၽွင်းပႃႇတီႇသၢင်ႇသီႈ မီးထိုင် 739 ၵေႃႉ။ ၸင်ႇၼၼ်လႄႈ ႁဵတ်းႁိုဝ်ၵေႃႈ ပႃႇတီႇသၢင်ႇသီႈလႄႈ တပ်ႉသိုၵ်းမၢၼ်ႈ ဢၼ်ဢဝ်တီႈယူႇဝႆႉ 25% ၼၼ်ႉၵူၺ်း ဢၼ်တေမီးဢႃႇၼႃႇယႂ်ႇၵႂႃႇထႅင်ႈ ဢမ်ႇလၢတ်ႈၵေႃႈ ပေႃးႁူႉၽႂ်မၼ်း။ မိူဝ်ႈၵႃႈၵွၼ်ႇပူၼ်ႉမႃး ၼႂ်းသၽႃးၼႆႉ မီးပႃႇတီႇယႂ်ႇလူင် ဢၼ်တေၶတ်းၶၢၼ်ႉ ထတ်းသၢင်ၵၼ်လႆႈလႄႈ ၵူၼ်းမိူင်းမီးတီႈမုင်ႈမွင်း တႃႇပိုတ်ႇဢူၵ်းပိုတ်ႇၸႂ်လႆႈယူႇ။ ပွၵ်ႈၼႆႉတႄႉ သင်မီးမႃးသၽႃးၵေႃႈ ၸဵမ်ဢဝ်ပႃႇတီႇႁူဝ်သိူဝ် ပႃႇတီႇၼူၵ်ႉယုင်း ၸိူဝ်းၼႆႉဢမ်ႇမီးလႄႈ သိုၵ်းမၢၼ်ႈလႄႈ သၢင်ႇသီႈၵူၺ်း ဢၼ်တေသိုပ်ႇယိုၼ်းယၢဝ်းၵႂႃႇထႅင်ႈၶၢဝ်းႁိုင်ၼႆ ISP မြန်မာ ထတ်းသၢင်ဝႆႉၼင်ႇၼႆ။ ထႅင်ႈၾၢႆႇၼိုင်ႈ ဢူးၶိၼ်ႇယီႇ ႁူဝ်ပဝ်ႈပႃႇတီႇသၢင်ႇသီႈလႄႈ ၵႅမ်ႁူဝ်ပဝ်ႈ ဢူးမျၢတ်ႉႁဵင်း ဢၼ်ၶဝ်ႈလိူၵ်ႈတင်ႈပွၵ်ႈၼႆႉသမ်ႉ လွၼ်ႉၶူဝ်းသိုၵ်းသေ လႅၼ်ႈၶဝ်ႈၵၢၼ်မိူင်းမႃးၵူၺ်း။ ၶဝ်ပဵၼ်သိုၵ်းဢၼ်ၵိူတ်ႇဢွၵ်ႇမႃးတီႈၸၼ်ႉၸွမ်ၵၢၼ်သိုၵ်း ၸုပ်ႈ 17 ၼၼ်ႉမႃး။ ဢူးမိၼ်းဢွင်ႇလၢႆႇသမ်ႉ ပဵၼ်ၸုပ်ႈ 19။ ဢၼ်ၶဝ်ၸၼ်ၵၼ်ၶဝ်ႈမႃးၼႂ်းၵၢၼ်မိူင်းၼႆႉ တိုၼ်းပဵၼ်သၢႆလဵဝ်ၵၼ်။ ၵူၺ်းၵႃႈဝႃႈ ဢူးမျၢတ်ႉႁဵင်းလႄႈ ဢူးၶိၼ်ႇယီႇၼႆႉသမ်ႉ ပေႃးဢဝ်ၸုပ်ႈမၼ်းဝႃႈ ယႂ်ႇလိူဝ်သေ ဢူးမိၼ်းဢွင်ႇလၢႆႇလႄႈ ၸွင်ႇသမ်ႉတေယိုၼ်ႈမွၵ်ႈထႅၵ်ႇမႅင်ႇဢႃႇၼႃႇၵၼ်လႆႈငၢႆႈငၢႆႈႁိုဝ်ၼႆၼၼ်ႉ ၽူႈလဵပ်ႈႁဵၼ်းၵၢၼ်မိူင်းၶဝ် ပႂ်ႉတူၺ်းဝႆႉယူႇ။ ဢၼ်ႁူႉလီသေပိူၼ်ႈသုတ်းၵေႃႈ ၼွၵ်ႈလိူဝ်သေၶဝ်ၼင်ႇၵၼ် ၽႂ်တေႁူႉၸွမ်း။ တွၼ်ႈၼင်ႇ ဢူးၶိၼ်ႇယီႇ ႁူဝ်ပဝ်ႈပႃႇတီႇသၢင်ႇသီႈ ပေႉဝႆႉတီႈၼင်ႈၼမ် ဢွင်ႇပေႉဝႆႉ ယင်းပႆႇဢွၵ်ႇသဵင်လၢတ်ႈသင်တီႈၵူၼ်းမိူင်းၼႆ သိုဝ်ႇ BBC ႁၢႆးငၢၼ်းဝႆႉၼင်ႇၼႆ။ တွၼ်ႈၼင်ႇ တႅၼ်းၽွင်းဢၼ်ဢွင်ႇပေႉ ယင်းဢမ်ႇၸၢင်ႈတူၵ်းၸၢင်ႈလၢတ်ႈသင်လႄႈ ပႃႇတီႇၸိူဝ်းဢမ်ႇပေႉသေ လႆႈတီႈယူႇဝႆႉဢိတ်းဢွတ်းတႄႉ ႁိုဝ်တေၸၢင်ႈတၵ်ႉသဵင်သင်ၼႆ ၵူၼ်းတူင်ႉၼိုင်ၼႂ်းပႃႇတီႇၵၢၼ်မိူင်းၵေႃႉၼိုင်ႈ လၢတ်ႈၼင်ႇၼႆ။ ၵူၼ်းဢၼ်ယၢမ်ႈပဵၼ်တႅၼ်းၽွင်းၼႂ်းမိူင်းတႆး မိူဝ်ႈပီ 2015 ၸိူဝ်းၼၼ်ႉတႄႉၵေႃႈ လၢတ်ႈဝႃႈ ၵႃႈၶႂ်ႈႁႂ်ႈပႃႇတီႇဢၼ်ၵူၼ်းမိူင်းလိူၵ်ႈ ၶႂ်ႈပေႉၵႃႈႁိုဝ်ၵေႃႈယဝ်ႉ ဢမ်ႇၽွတ်ႈလႆႈလူင်ပွင်ၸိုင်ႈႁင်းၵူၺ်း၊ ၵႃႈလႆႈဢဝ်လၵ်းမိူင်း 2008 ဝႃႈၵူၺ်း၊ မႄးပိူင်ငဝ်ႈပိုင်းမိူင်းၵေႃႈဢမ်ႇလႆႈ။ ၵွပ်ႈၼၼ် ယၢမ်းလဵဝ်တႄႉ ၸိူဝ်းၶဝ်ႈလိူၵ်ႈတင်ႈၵေႃႈ လႆႈၵႃႈႁိုဝ်ၵေႃႈ ဢဝ်ဝႆႉၵူၺ်းလႃႈ။ သင်ဝႃႈတေၸၢင်ႈလႆႈၸၼ်ႉထၢၼ်ႈၽွင်းလူင်ၼႆၵေႃႈ ႁႂ်ႈမေႃလိူၵ်ႈဢဝ်ႁွင်ႈၵၢၼ်ဢၼ်တေပူၵ်းပွင်ၵူၼ်းမိူင်းလႆႈတႄႉတႄႉၼၼ်ႉ ၸင်ႇတေသၢင်ႇထုၵ်ႇ။ ႁဝ်းလူဝ်ႇမေႃၸႂ်ႉပိူင်ၶဝ်ၼၼ်ႉသေ ၶိုၼ်းႁူမ်ႇငမ်းပၼ်ၵူၼ်းဝၢၼ်ႈၵူၼ်းမိူင်းႁဝ်းၵူၺ်း၊ လူဝ်ႇဝူၼ်ႉမွၵ်ႈၼႆႉၵူၺ်း ဝႃႈၼႆ။ ၵူၼ်းၼႂ်းမိူင်းတႆးတႄႉ ငိၼ်းၶၢဝ်ႇလိုဝ်းၵၼ်ဝႃႈ ၼႂ်းပႃႇတီႇသိူဝ်ၽိူၵ်ႇၼႆႉ ၸၢင်ႈတေလႆႈၶိုၼ်ႈပဵၼ်ၽွင်းလူင်ႁွင်ႈၵၢၼ်ၼႂ်းမိူင်းတႆးသေဢၼ်ဢၼ်ယူႇ။ ၵွပ်ႈၼၼ် သင်ဝႃႈၸၢင်ႈလႆႈတီႈယူႇၵေႃႈ ၶႂ်ႈႁႂ်ႈလိူၵ်ႈဢဝ်ႁွင်ႈၵၢၼ် ဢၼ်တေလူင်းမိုဝ်းႁဵတ်းပၼ်ၵူၼ်းမိူင်းလႆႈတႄႉတႄႉ။ တူဝ်ယၢင်ႇမၼ်း တႅၼ်း ႁွင်ႈ ၾၢႆ ၼမ်ႉ သဵၼ်ႈတၢင်း ၾႆး လႄႈ ပူၵ်းပွင်ၵၢၼ်ႁုၼ်ႈမုၼ်းၵူၼ်းမိူင်းၸိူဝ်းၼႆႉၼႆ ၵူၼ်းမိူင်းတႄႉ တုၵ်းယွၼ်းဝႆႉၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး Multimedia ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်း Facebook Page Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် copyright သေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။